ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ သမ်ႉပၼ်ယႃႈယႃႁႄႉၵင်ႈၶူဝ်ႇဝိတ်ႉယူႇယဝ်ႉ။ ယွၼ်ႉတၢင်းပဵၼ်ၶူဝ်ႇဝိတ်ႉႁွပ်ႈသၢမ်ၼႆႉသေ ၵူၼ်းၸပ်းတၢင်းပဵၼ်ၵေႃႈၼမ်မႃး ၵူၼ်းၸိူဝ်းဢၼ်တၢႆၵေႃႈၼမ်မႃးၼႆလႄႈ ၸိူဝ်းဢၼ်ၶဝ်ႈထႅဝ်သေ ပႂ်ႉသမ်းယႃႈယႃႁႄႉၵင်ႈၵေႃႈမီး။ ၸိူဝ်းဢၼ်ဝူၼ်ႉဝႃႈ ပေႃးသမ်းယႃႈယႃႁႄႉၵင်ႈယဝ်ႉ တေၸၢင်ႈမီးၽွၼ်းၸႃႉယူဝ်ႉၼႆသေ မႆႈၸႂ်ဝႆႉၵေႃႈမီးတင်းၼမ်။ ၵွပ်ႈၼႆ ၼင်ႇႁိုဝ်ပေႃးတေႁူႉလွင်ႈတၢင်း ၵဵဝ်ႇလူၺ်ႈသမ်းယႃႈယႃႁႄႉၵင်ႈၶူဝ်ႇဝိတ်ႉၼၼ်ႉ ၶၢဝ်ႇ BBC ၽၢႆႇပၢႆးယူႇလီ ၸင်ႇလႆႈတွင်ႈထၢမ်တူၺ်း မေႃယႃလူင် တွၵ်ႇတိူဝ်ႇ သူႉသူႉထူၺ်း ၽူႈလူင်ႉလႅၼ်ႇၽၢႆႇတၢင်းပဵၼ် ဢၼ်တိတ်းၸပ်းၵၼ်လႆႈငၢႆႈလႄႈ ဢၼုၸီႇဝသေ တေမႃးသပ်းလႅင်းၼႄပၼ်ၼႆၶႃႈဢေႃႈ။ မေႃယႃသူႉသူႉထူၺ်းၶႃႈ ယႃႈယႃႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉၼႆႉ ဢမ်ႇသမ်းဢမ်ႇလႆႈၶႃႈႁႃႉ။ ယႃႈယႃႁႄႉၵင်ႈၶူဝ်ႇဝိတ်ႉမီးတင်းၼမ်ၼႆလႄႈ ဢၼ်သမ်းပၼ်ယူႇတေႃႈလဵဝ် တီႈၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼၼ်ႉလူး ႁႅင်းယႃႈယႃမၼ်း ၵတ်ႉယမ်မွၵ်ႈၵႃႈႁိုဝ်ၶႃႈ။ လူဝ်ႇလႆႈသမ်းယႃႈယႃႁႄႉၵင်ႈယူႇႁႃႉၼႆၼၼ်ႉတႄႉ ၶႂ်ႈတွပ်ႇပၼ်ဝႃႈ လူဝ်ႇလႆႈသမ်းယူႇၼႆၶႃႈဢေႃႈ။ ၵွပ်ႈသင်ၼႆ ပေႃးသမ်းယႃႈယႃႁႄႉၵင်ႈဝႆႉၼႆၸိုင် မၼ်းတေၵႅတ်ႇၶႄႁႄႉၵင်ႈပၼ် ၼင်ႇႁိုဝ်ဢမ်ႇတိတ်းၸပ်းတၢင်းပဵၼ်။ လိူဝ်သေၼၼ်ႉ ယႃႈယႃႁႄႉၵင်ႈ တေႁႄႉၵင်ႈပၼ်လႆႈ လူၺ်ႈဢမ်ႇႁႂ်ႈထိုင်ၶၼ်ႈပဵၼ်တၢင်းပဵၼ်ၶူဝ်ႇဝိတ်ႉႁၢဝ်ႈႁႅင်းသေ လႆႈၵႂႃႇၶိုၼ်ႈႁူင်းယႃ။ သင်ၸဝ်ႈၵဝ်ႇသမ်းယႃႈယႃႁႄႉၵင်ႈၼႆ မၼ်းတေႁႄႉၵင်ႈပၼ်တူဝ်ၸဝ်ႈၵဝ်ႇသေဢမ်ႇၵႃး တေႁႄႉၵင်ႈပၼ် ဢမ်ႇႁႂ်ႈၶူဝ်ႇဝိတ်ႉၵႂႃႇၽႄႈၸပ်းၵူၼ်းၼႂ်းႁိူၼ်းပႃး မိူၼ်ၼင်ႇ ၵေႃႉပဵၼ်ပေႃႈထဝ်ႈမႄႈထဝ်ႈလႄႈ ၵူၼ်းၵေႃႉဢၼ်ယူႇသဝ်းၵိၼ်သၢင်ႈၸွမ်းၸဝ်ႈၵဝ်ႇၼၼ်ႉ ထႅင်ႈလူးၵွၼ်ႇၼႆၶႃႈဢေႃႈ။ ၵွပ်ႈၼႆ ၵိုင်ႇလီသမ်းယႃႈယႃႁႄႉၵင်ႈၶူဝ်ႇဝိတ်ႉယူႇၼႆၶႃႈ။ ယၢမ်းလဵဝ် တီႈၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ၵူၼ်းဢၼ်ၸပ်းတၢင်းပဵၼ်ၶူဝ်ႇဝိတ်ႉၵေႃႈ ၼမ်ၶိုၼ်ႈမႃးယူႇတိၵ်းတိၵ်းလႄႈ ၵူၼ်းၸိူဝ်းဢၼ်ၸပ်းတၢင်းပဵၼ်ဝႆႉယူႇလႄႈသင် ၵူၼ်းၸိူဝ်းဢၼ်ၸပ်းတၢင်းပဵၼ်ၶူဝ်ႇဝိတ်ႉသေ ႁၢႆၶႅၼ်းၵႂႃႇယဝ်ႉၼၼ်ႉလႄႈသင် ၸွင်ႇၵိုင်ႇလီသမ်းယႃႈယႃႁႄႉၵင်ႈၶူဝ်ႇဝိတ်ႉယူႇၶႃႈႁႃႉ။ ဢေႃႈၶႃႈ ၵိုင်ႇလီသမ်းယူႇၶႃႈ။ ၵွပ်ႈသင်ၼႆ ၵူၼ်းဢၼ်တိတ်းၸပ်းတၢင်းပဵၼ်လႄႈ ၵူၼ်းဢၼ်ယၢမ်ႈတိတ်းၸပ်းတၢင်းပဵၼ်သေ ႁၢႆၶႅၼ်းယဝ်ႉၼၼ်ႉ ဢမ်ႇလၢမ်းလႆႈဝႃႈ ႁႅင်းၵမ်ႉၶၢမ်ႇတူဝ်ၶဝ်မီးၵႃႈႁိုဝ်။ ပေႃးသမ်းယႃႈယႃႁႄႉၵင်ႈၸိုင် တေမႃးၽိူမ်ႉပၼ်လႆႈ ႁႅင်းၵမ်ႉၶၢမ်ႇတူဝ်ၶဝ်ၼႆလႄႈ ထုၵ်ႇလီသမ်းယႃႈယႃႁႄႉၵင်ႈတႄႉတႄႉယူႇၶႃႈ။ ပေႃးယဝ်ႉ ထုၵ်ႇလီသမ်းယႃႈယႃမိူဝ်ႈလႂ်ၼႆၼၼ်ႉတႄႉ ပေႃးပဵၼ်ၵူၼ်းဢၼ်ယၢမ်ႈၸပ်းတၢင်းပဵၼ်ၶူဝ်ႇဝိတ်ႉသေ ႁၢႆၶႅၼ်းလီယဝ်ႉ ဢမ်ႇမီးလူမ်းၼၢဝ် ႁူဝ်ၵေႃႈဢမ်ႇၶႆႈ ဢႆၵေႃႈဢမ်ႇဢႆ ဢၢႆသႅဝ်ၵေႃႈလႆႈယဝ်ႉၼႆၸိုင် သမ်းယႃႈယႃႁႄႉၵင်ႈလႆႈယဝ်ႉၶႃႈ။ ထုၵ်ႇလီသမ်းတႄႉတႄႉယူႇၶႃႈ။ ၵူၺ်းၵႃႈ ထႅင်ႈလွင်ႈၼိုင်ႈတႄႉ ၵူၼ်းၵူႈၵေႃႉၵေႃႈ တေလႆႈႁူႉဝႆႉယူႇယဝ်ႉဝႃႈ ပေႃးပဵၼ်ၵူၼ်းဢၼ်ယၢမ်ႈတိတ်းၸပ်းတၢင်းပဵၼ်သေ ႁၢႆၶႅၼ်းၵႂႃႇ ၼႂ်းဝူင်ႈထူၼ်ႈႁႅၵ်ႈၼၼ်ႉ တေမိူၼ်ဝႃႈၸဝ်ႈၵဝ်ႇႁၢႆလီတႄႉတႄႉယဝ်ႉၼႆယူႇ။ ၵူၺ်းဝၢႆးသေႁၢႆၶႅၼ်းၵႂႃႇယဝ်ႉသွင်ဝူင်ႈၼႆၸိုင် ၸင်ႇပဵၼ်မႃးၽၢင်ႁၢင်ႈႁိူဝ်ႉမွႆႈႁၢဝ်ႈႁႅင်းလႆႈၼႆလႄႈ မၢင်ၸိူဝ်းတေဝူၼ်ႉဝႃႈ ပေႃးႁၢႆၶႅၼ်းလီမႃး 4-5 ဝၼ်းယဝ်ႉၼႆ ၵႂႃႇသမ်းယႃႈယႃလႆႈယဝ်ႉၼႆၼၼ်ႉ တေဢမ်ႇလႆႈပဵၼ်။ ယွၼ်ႉၼၼ်လႄႈ သင်ပဵၼ်လႆႈၼႆ ၶႂ်ႈၼႄႉၼမ်းႁႂ်ႈၵူၼ်းဢၼ်ယၢမ်ႈတိတ်းၸပ်းတၢင်းပဵၼ်သေ ႁၢႆၶႅၼ်းယဝ်ႉၼၼ်ႉ ပႂ်ႉထႅင်ႈၼႂ်းၶၢဝ်းတၢင်း 3 ထိုင် 4 ဝူင်ႈသေ ၸင်ႇၵွႆႈသမ်းယႃႈယႃႁႄႉၵင်ႈၼႆ တေလီသေပိူၼ်ႈၼႆၶႃႈဢေႃႈ။ ယႃႈယႃႁႄႉၵင်ႈၶူဝ်ႇဝိတ်ႉၼႆႉ တေလႆႈသမ်းသွင်ပွၵ်ႈၼႆလႄႈ တေလႆႈၶႅၼ်ႈၵၼ်လၢႆဝၼ်းသေ ၸင်ႇၵွႆႈသမ်းထႅင်ႈပွၵ်ႈထူၼ်ႈသွင်ၶႃႈ။ ဢၼ်ၼႆႉတႄႉ ဢိင်ၼိူဝ်ယႃႈယႃမၼ်းၶႃႈဢေႃႈ။ ယႃႈယႃၶူဝ်ႇဝိတ်ႉသျိးလႄႈ ယႃႈယႃၾၢႆႇသိူဝ်ႇ ဢၼ်ႁဵတ်းဢွၵ်ႇမိူင်းဢမေႇရိၵၢၼ်ႇ မိူင်းဝၼ်းတူၵ်းၶဝ်ၼႆႉတႄႉ သမ်းယႃႈယႃပွၵ်ႈထူၼ်ႈၼိုင်ႈလႄႈ ပွၵ်ႈထူၼ်ႈသွင် ၶႅၼ်ႈၵၼ်ၼမ်ၵႃႈႁိုဝ်ၵေႃႈ လီၵၼ်ၼၼ်ႉၼႆၶႃႈဢေႃႈ။ မိူဝ်ႈယႃႈယႃႁႄႉၵင်ႈၶူဝ်ႇဝိတ်ႉ တိုၵ်ႉဢွၵ်ႇမႃးၼၼ်ႉတႄႉ လၢတ်ႈဝႃႈ တေလႆႈၶႅၼ်ႈၵၼ်မွၵ်ႈ 4 ဝူင်ႈၼႆယူႇ။ ၵူၺ်းၵႃႈ ၶေႃႈႁၼ်ထိုင်ဝၢႆးလင်ၼႆႉတႄႉ သမ်ႉၶိုၼ်းၶူၼ်ႉၶႂႃႉႁၼ်ဝႃႈ ပေႃးပဵၼ်ယႃႈယႃၶူဝ်ႇဝိတ်ႉသျိး ဢႅတ်ႉသတႃႇသႄႇၼီႇၵႃႇ လႄႈ ၾၢႆႇသိူဝ်ႇၼႆ တေလႆႈၶႅၼ်ႈမွၵ်ႈ 8 ဝူင်ႈႁိုဝ် 12 ဝူင်ႈၸိူဝ်းၼႆႉ ၶႅၼ်ႈၵၼ်ၼမ်ၵႃႈႁိုဝ်ၵေႃႈ ယိင်ႈၶႅၼ်းလီၼႆၶႃႈဢေႃႈ။ ပိူင်လူင်မၼ်းတႄႉ လူဝ်ႇလႆႈတူၺ်းၶေႃႈမၵ်းမၼ်ႈ ဢၼ်မိူင်းလႂ်မိူင်းၼၼ်ႉ ႁဵတ်းဢွၵ်ႇမႃးယႃႈယႃဝႃႈ ႁႂ်ႈၶႅၼ်ႈလၢႆဝၼ်းၼႆၼၼ်ႉယဝ်ႉ။ မိူၼ်ၼင်ႇ ယႃႈယႃႁႄႉၵင်ႈ ဢၼ်ၶႄႇႁဵတ်းဢွၵ်ႇလႄႈ မိူင်းရတ်ႉသျႃးၶဝ်ႁဵတ်းဢွၵ်ႇမႃးၸိူဝ်းၼၼ်ႉတႄႉ တေလႆႈၶႅၼ်ႈၵၼ်မွၵ်ႈ 4 ဝူင်ႈ။ ယႃႈယႃႁႄႉၵင်ႈၶူဝ်ႇဝိတ်ႉသျိးတႄႉၵေႃႈ တေလႆႈၶႅၼ်ႈၵၼ်မွၵ်ႈ 8 ဝူင်ႈၼႆၶႃႈဢေႃႈ။ ၵူၼ်းၼိုင်ႈၵေႃႉၼႆႉ သမ်းယႃႈယႃႁႄႉၵင်ႈၶူဝ်ႇဝိတ်ႉသွင်မဵဝ်း ၸွင်ႇတေလႆႈ။ ပိူင်တႅၵ်ႈမၼ်း ပွၵ်ႈထူၼ်ႈၼိုင်ႈ သမ်းယႃႈယႃၶူဝ်ႇဝိတ်ႉသျိးဝႆႉ ၵူၺ်းပွၵ်ႈထူၼ်ႈသွင်မႃး ယႃႈယႃၶူဝ်ႇဝိတ်ႉသျိးမူတ်းၵႂႃႇယဝ်ႉၼႆ ၸွင်ႇတေသမ်းလႆႈယႃႈယႃဢၼ်ႁဵတ်းဢွၵ်ႇမိူင်းၶႄႇယူႇႁိုဝ်။ ၶေႃႈထၢမ်ဢၼ်ၼႆႉ ပဵၼ်ဢၼ်ပိူၼ်ႈထၢမ်မႃးၼမ်တႄႉတႄႉၶႃႈဢေႃႈ။ ၵပ်းၵၢႆႇလူၺ်ႈလွင်ႈၼႆႉ ၶႂ်ႈဢဝ်ၶေႃႈၶူၼ်ႉႁၼ် ဢၼ်ၽူႈလူင်ႉလႅၼ်ႇၶဝ်လႆႈၶူၼ်ႉၶႂႃႉမႃး လၢတ်ႈၼႄၵႂႃႇၼႆၶႃႈဢေႃႈ။ မိူဝ်ႈပီ 2021 လိူၼ်ၸၼ် 25 ဝၼ်း မိူင်း UK ၶဝ်လႆႈၶူၼ်ႉၶႂႃႉသေ ဢွၵ်ႇမႃးၶေႃႈတွပ်ႇဢၼ်ၼိုင်ႈဝႃႈ လွင်ႈဢၼ်သမ်းယႃႈယႃပွၵ်ႈထူၼ်ႈၼိုင်ႈလႄႈ ပွၵ်ႈထူၼ်ႈသွင် ဢမ်ႇမိူၼ်ၵၼ်ၼၼ်ႉ သမ်းလႆႈယူႇၼႆၶႃႈဢေႃႈ။ ၵူၺ်းၵႃႈ ဢမ်ႇၸႂ်ႈယႃႈယႃၵူႈဢၼ်ဢၼ် ဢၼ်တေၸႂ်ႉၸွမ်းၵၼ်လႆႈ။ ဢၼ်တီႈ UK လႆႈၸႂ်ႉၸွမ်းၵၼ်ၼႆႉတႄႉ ပဵၼ်ယႃႈယႃ ၾၢႆႇသိူဝ်ႇ လႄႈ ဢႅတ်ႉသတြႃႇသႄႇၼီႇၵႃႇ ပဵၼ်ယႃႈယႃသွင်မဵဝ်းၼႆႉၵူၺ်း။ ယွၼ်ႉပိူဝ်ႈပႆႇလႆႈၶူၼ်ႉၶႂႃႉတူၺ်းၶေႃႈမုၼ်းလီလီလႄႈ ပေႃးဢဝ်ၸွမ်းၼင်ႇ ၸုမ်းပႃးယူႇလီလုမ်ႈၾႃႉ WHO ၾၢႆႇပႃးယူႇလီမိူင်းဢမေႇရိၵၢၼ်ႇ လႄႈ မိူင်းဢင်းၵိတ်ႉၶဝ်ၸိူဝ်းၼၼ်ႉၼႆတႄႉ ၼႄႉၼမ်းမႃးဝႃႈ သင်ပဵၼ်လႆႈၼႆၸိုင် ၶႂ်ႈႁႂ်ႈသမ်းယႃႈယႃႁႄႉၵင်ႈ ဢၼ်ပဵၼ်မဵဝ်းလဵဝ်ၵၼ် ပွၵ်ႈထူၼ်ႈၼိုင်ႈ လႆႈသမ်းယႃႈယႃႁႄႉၵင်ႈမဵဝ်းလႂ်ဝႆႉၵေႃႈ ပွၵ်ႈထူၼ်ႈသွင်ၵေႃႈ တေလႆႈသမ်းမဵဝ်းၼၼ်ႉၼႆၶႃႈဢေႃႈ။ ၵူၺ်းၵႃႈ သင်ဝႃႈယႃႈယႃ ဢၼ်သမ်းဝႆႉပွၵ်ႈထူၼ်ႈၼိုင်ႈၼၼ်ႉ ဢမ်ႇမီးယဝ်ႉလႄႈသင် ဢမ်ႇႁူႉဝႃႈ မိူဝ်ႈပွၵ်ႈထူၼ်ႈၼိုင်ႈၼၼ်ႉ လႆႈသမ်းဝႆႉယႃႈယႃမဵဝ်းလႂ်လႄႈသင် လိုမ်းၸိုဝ်ႈယႃႈယႃ ဢၼ်လႆႈသမ်းဝႆႉလႄႈသင် ပေႃးပဵၼ်ၸိူင်ႉၼႆမႃးတႄႉၵေႃႈ မီးယႃႈယႃမဵဝ်းႁိုဝ်ၵေႃႈ ၵႃႈတေလႆႈသမ်းၼၼ်ႉၶႃႈယဝ်ႉ။ ယဝ်ႉၵေႃႈ ဢမ်ႇၶႂ်ႈႁႂ်ႈလိူၵ်ႈယႃႈယႃဝႃႈ ယႃႈယႃဢၼ်ၼႆႉလီ ဢၼ်ၼၼ်ႉဢမ်ႇလီၼႆသေ ဢမ်ႇပဵၼ်သမ်းယႃႈယႃၸိူဝ်းၼႆႉတႄႉၵေႃႈ ဢမ်ႇၶႂ်ႈႁႂ်ႈပဵၼ်ၶႃႈ။ ၸိူဝ်းဢၼ်မီးဝႆႉတၢင်းပဵၼ်ၸပ်းတူဝ် ယဵဝ်ႈဝၢၼ် လိူတ်ႈသုင် မၢၵ်ႇၵႅဝ်ႈဢမ်ႇလီ မီးတၢင်းပဵၼ်ႁူဝ်ၸႂ် တၢင်းပဵၼ်ၵႅၼ်ႇသိူဝ်ႇလႄႈ မီးဝႆႉတၢင်းပဵၼ်ၸပ်းတူဝ် ပဵၼ်ၶၢဝ်းႁိုင်ၸိူဝ်းၼႆႉလူး ၸွင်ႇသမ်းလႆႈယႃႈယႃႁႄႉၵင်ႈၶူဝ်ႇဝိတ်ႉလႆႈယူႇၶႃႈႁႃႉ။ ဢေႃႈၶႃႈ ၵိုင်ႇလီသမ်းၶႃႈဢေႃႈ။ ၵူၼ်းၸိူဝ်းဢၼ်မီးဝႆႉတၢင်းပဵၼ်ၸပ်းတူဝ်ၼၼ်ႉ ယိင်ႈၶႅၼ်းၵိုင်ႇလီသမ်းသေပိူၼ်ႈ။ ၵွပ်ႈသင်ၼႆ ၵူၼ်းၸိူဝ်းဢၼ်မီးတၢင်းပဵၼ်ယဵဝ်ႈဝၢၼ် တၢင်းပဵၼ်ၶႅၼ်ႇသိူဝ်ႇသေ ၵွပ်ႈတၢင်းပဵၼ်ၶႅၼ်ႇသိူဝ်ႇလႄႈ လႆႈၸႂ်ႉဝႆႉယႃႈယႃ ၶီႇမူဝ်ႇထႃႇရပီႇ လႄႈ ၾႃႇမႃႇၶူဝ်ႇလူဝ်ႇၵျီႇသေ ယူတ်းယႃဝႆႉယူႇၼၼ်ႉ သင်ၶဝ်တိတ်းၸပ်းတၢင်းပဵၼ်ၶူဝ်ႇဝိတ်ႉမႃးၸိုင် တေၸၢင်ႈတိတ်းၸပ်းတၢင်းပဵၼ်ႁၢဝ်ႈႁႅင်းသေတၢင်ႇၵေႃႉၼႆၶႃႈဢေႃႈ။ ဢၼ်ၸပ်းတၢင်းပဵၼ်သေတၢႆၵႂႃႇတင်းၼမ်ၼၼ်ႉၵေႃႈ ပဵၼ်ၵူၼ်းၸိူဝ်းဢၼ်မီးဝႆႉတၢင်းပဵၼ်ၸပ်းတူဝ်ဝႆႉၼၼ်ႉၶႃႈယဝ်ႉ။ ၵွပ်ႈၼႆလႄႈ ၵူၼ်းၸိူဝ်းဢၼ်မီးတၢင်းပဵၼ်ၸပ်းတူဝ်ၸိူဝ်းၼႆႉ ၶႅၼ်းလူဝ်ႇလႆႈသမ်းယႃႈယႃႁႄႉၵင်ႈၶူဝ်ႇဝိတ်ႉ လိူဝ်သေပိူၼ်ႈၶႃႈဢေႃႈ။ ၵူၼ်းၸိူဝ်းဢၼ်သမ်းဝႆႉယႃႈယႃႁႄႉၵင်ႈ မိူၼ်ၼင်ႇ ႁႄႉၵင်ႈတၢင်းပဵၼ်ၵၢင်းၶႅင် တၢင်းပဵၼ်တပ်းလႄႈ တၢင်းပဵၼ်မႃဝႃႈၸိူဝ်းၼႆႉလူး ၸွင်ႇတေသမ်းလႆႈယႃႈယႃၶူဝ်ႇဝိတ်ႉယူႇၶႃႈႁိုဝ်။ သမ်းလႆႈယူႇၶႃႈ။ ယႃႈယႃႁႄႉၵင်ႈတၢင်းပဵၼ်တၢင်ႇမဵဝ်းလႄႈ ႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉၼႆႉ သမ်းၸွမ်းၵၼ်ၼႂ်းဝၼ်းလဵဝ်ၵၼ်ၵေႃႈလႆႈယူႇ။ ၵူၺ်းၶႂ်ႈပၼ်သတိၵူႈၵေႃႉၵေႃႉတႄႉၵေႃႈ ယႃႈယႃႁႄႉၵင်ႈမဵဝ်းလႂ်သေဢမ်ႇဝႃႈ မၼ်းတိုၼ်းမီးလွင်ႈတုမ်ႉယွၼ်ႈမၼ်းယူႇ။ ယႃႈယႃႁႄႉၵင်ႈမဵဝ်းလဵဝ်ၵၼ်တႄႉၵေႃႈ ႁႅင်းယႃႈယႃမၼ်းတေဢမ်ႇၵႂႃႇၶတ်းၵၼ်သေ ပဵၼ်ၽေးၼင်ႇၵဝ်ႇ။ ၵူၺ်းၵႃႈ ဢၼ်ပဵၼ်ပၼ်ႁႃတႄႉၵေႃႈ ပေႃးသမ်းယႃႈယႃႁႄႉၵင်ႈၶူဝ်ႇဝိတ်ႉ ႁူမ်ႈၸွမ်းယႃႈယႃႁႄႉၵင်ႈတၢင်းပဵၼ်တၢင်ႇမဵဝ်းၼႆၸိုင် လွင်ႈတုမ်ႉယွၼ်ႈမၼ်းတေမီးၼမ် မိူၼ်ၼင်ႇ ၵူၼ်ႈၶိုၼ်ႈ ၸဵပ်းၼိူဝ်ႉၸဵပ်းတူဝ်လႄႈ ၸဵပ်းတီႈၶႅၼ် ဢၼ်သမ်းယႃႈယႃဝႆႉႁၢဝ်ႈႁႅင်း။ သမ်းယႃႈယႃႁႄႉၵင်ႈၶူဝ်ႇဝိတ်ႉၵူၺ်းၵေႃႈ ပေႃးမီးလွင်ႈတုမ်ႉယွၼ်ႈဝႆႉယူႇယဝ်ႉ။ ပေႃးသမ်းယႃႈယႃႁႄႉၵင်ႈတၢင်ႇမဵဝ်းပႃးၼႆ ယိင်ႈၶႅၼ်းတေလႆႈၶၢမ်ႇလွင်ႈတုမ်ႉယွၼ်ႈၼမ်သေၼၼ်ႉယဝ်ႉ။ ပေႃးပဵၼ်လႆႈၼႆ ၶႂ်ႈႁႂ်ႈၶႅၼ်းၵၼ်မွၵ်ႈၼိုင်ႈဝူင်ႈႁိုဝ်သွင်ဝူင်ႈယဝ်ႉ ၸင်ႇၵွႆႈသမ်းၼႆတေလီၼႆၶႃႈဢေႃႈ။ ၵူၺ်းသင်ဝႃႈၸမ်ပဵၼ်တႄႉတႄႉ တႃႇသမ်းယႃႈယႃႁႄႉၵင်ႈတၢင်ႇမဵဝ်း မိူၼ်ၼင်ႇၵၢင်ၼႂ် သမ်းယႃႈယႃႁႄႉၵင်ႈၶူဝ်ႇဝိတ်ႉသေ ႁူဝ်ၶမ်ႈသမ်ႉၺႃးမႃၶူပ်းၼႆၼၼ်ႉတႄႉၵေႃႈ သမ်းယႃႈယႃႁႄႉၵင်ႈမႃဝႃႈလႆႈယူႇၼႆၶႃႈ။ ဢမ်ႇလူဝ်ႇၶႅၼ်းၼိုင်ႈဝူင်ႈႁိုဝ်သွင်ဝူင်ႈၵေႃႈလႆႈ ၵူၺ်းတေလႆႈၶၢမ်ႇလွင်ႈတုမ်ႉယွၼ်ႈမၼ်းႁၢဝ်ႈႁႅင်း ၵူၺ်းၵႃႈၵေႃႈ ဢမ်ႇမီးၽေးၶဵၼ်သင်ၼင်ႇၵဝ်ႇ သမ်းလႆႈယူႇၼႆၶႃႈဢေႃႈ။ ထႅင်ႈလွင်ႈၼိုင်ႈတႄႉၵေႃႈ ပေႃးပဵၼ်မႄႈပႃးတွင်ႉဝႆႉၼၼ်ႉလူး ၸွင်ႇတေသမ်းလႆႈယႃႈယႃႁႄႉၵင်ႈၶူဝ်ႇဝိတ်ႉယူႇၶႃႈႁႃႉ။ ဢၼ်ၼႆႉတႄႉ တေလႆႈတူၺ်းယႃႈယႃမၼ်းသေလၢတ်ႈၼႄၵႂႃႇၶႃႈဢေႃႈ။ ပေႃးဢဝ်ၸွမ်းၼင်ႇၶေႃႈမုၼ်းဢၼ်ၶူၼ်ႉၶႂႃႉသေလႆႈမႃးၼၼ်ႉၸိုင် ယႃႈယႃၶူဝ်ႇဝိတ်ႉသျိး ဢႅတ်ႉသတြႃႇသႄႇၼီႇၵႃႇ ၾၢႆႇသိူဝ်ႇ မေႃႇတႃႇၼႃႇ လႄႈ ၸွၼ်ႇသၼ်ႇ ၸိူဝ်းယႃႈယႃႁဵတ်းဢွၵ်ႇမိူင်းဝၼ်းတူၵ်း မိူင်းဢမေႇရိၵႃႇၸိူဝ်းၼႆႉတႄႉ ပိူၼ်ႈၶူၼ်ႉၶႂႃႉတူၺ်းၶေႃႈမုၼ်းသေ မီးၶေႃႈမၼ်ႈၵႅၼ်ႇဝႆႉယဝ်ႉဝႃႈ မႄႈပႃးတွင်ႉၵေႃႈသမ်းလႆႈ မႄႈလုၵ်ႈဢွၼ်ႇဢၼ်ပႆႇၽၢတ်ႇၼူမ်းၵေႃႈသမ်းလႆႈယူႇ ဢမ်ႇမီးၽေးၶဵၼ်သင်ၼႆၶႃႈဢေႃႈ။ ၵူၺ်းၵႃႈ ယႃႈယႃဢၼ်ႁဵတ်းဢွၵ်ႇမိူင်းၶႄႇသွင်မဵဝ်းလႄႈ ယႃႈယႃဢၼ်ႁဵတ်းဢွၵ်ႇတီႈမိူင်းရတ်ႉသျႃးၼၼ်ႉတႄႉၵေႃႈ တႃႇတေသမ်းယႃႈယႃႁႄႉၵင်ႈပၼ်မႄႈပႃးတွင်ႉၼၼ်ႉ ၶေႃႈမုၼ်းမၼ်းတိုၵ်ႉဢႄႇဝႆႉလႄႈ ၵပ်းၵၢႆႇလူၺ်ႈလွင်ႈယႃႈယႃၶႄႇလႄႈရတ်ႉသျႃးၼၼ်ႉတႄႉ သမ်းလႆႈဢိူဝ်ႈၼႆၵေႃႈပႆႇၸၢင်ႈလၢတ်ႈ ဢမ်ႇသမ်းလႆႈလႃးလႃးၼႆၵေႃႈပႆႇၸၢင်ႈလၢတ်ႈ တေလႆႈပိုင်ႈဢိင်ၶေႃႈမုၼ်းဢၼ်ၸုမ်းပႃးယူႇလီလုမ်ႈၾႃႉ WHO ၶဝ် ပိုၼ်ၽႄႈဝႆႉၼၼ်ႉသေ လၢတ်ႈပၼ်ၵႂႃႇၶႃႈဢေႃႈ။ မႄႈပႃးတွင်ႉဢၼ်တေသမ်းယႃႈယႃႁႄႉၵင်ႈ ဢၼ်ႁဵတ်းဢွၵ်ႇမိူင်းၶႄႇလႄႈရတ်ႉသျႃးၼၼ်ႉ ထုၵ်ႇလီလႆႈတိူင်ႇပၢင်ႇမေႃယႃၶဝ် ၵဵဝ်ႇလူၺ်ႈၽွၼ်းလီလႄႈၽွၼ်းၸႃႉ ယႃႈယႃႁႄႉၵင်ႈဢၼ်ၸဝ်ႈၵဝ်ႇတေသမ်းၼၼ်ႉလီလီသေ ၸင်ႇလီတႅပ်းတတ်းတႃႇတေသမ်းယႃႈယႃႁႄႉၵင်ႈ။ မႄႈပႃးတွင်ႉမၢင်ၵေႃႉၼႆႉ မီးဝႆႉတၢင်းပဵၼ်ပီး တၢင်းပဵၼ်ယဵဝ်ႈဝၢၼ်ၸိူဝ်းၼႆႉလႄႈ သင်တိတ်းၸပ်းတၢင်းပဵၼ်ၶူဝ်ႇဝိတ်ႉၸိုင် ၶႅၼ်းတေလႆႈၶၢမ်ႇလွင်ႈတုမ်ႉယွၼ်ႈမၼ်းႁၢဝ်ႈႁႅင်းသေတၢင်ႇၵေႃႉ။ ယဝ်ႉၵေႃႈ သင်ဝႃႈမႄႈပႃးတွင်ႉလႆႈသမ်းယႃႈယႃႁႄႉၵင်ႈၶူဝ်ႇဝိတ်ႉသေ တေမီးၽွၼ်းလီလိူဝ်သေ ဢမ်ႇလႆႈသမ်းၼႆၼၼ်ႉတႄႉၵေႃႈ ထုၵ်ႇလီသမ်းယူႇၶႃႈ။ ၵူၺ်းၵႃႈ ယႃႈယႃဢၼ်ၸဝ်ႈၵဝ်ႇတေသမ်းၼၼ်ႉ ၸဝ်ႈၵဝ်ႇလူဝ်ႇလႆႈႁူႉဝႃႈ ပဵၼ်ယႃႈယႃမဵဝ်းလႂ် ၽွၼ်းလီၽွၼ်းၸႃႉမၼ်းမီးသင် ၶေႃႈမုၼ်းမၼ်းၸွင်ႇယုမ်ႇယမ်လႆႈၼႆၼၼ်ႉ လူဝ်ႇလႆႈတိူင်ႇပၢင်ႇမေႃယႃလီလီသေ ၸင်ႇၵွႆႈတႅပ်းတတ်း လွင်ႈတေသမ်းယႃႈယႃႁႄႉၵင်ႈ။ မႄႈပႃးတွင်ႉၸွင်ႇသမ်းလႆႈယႃႈယႃႁႄႉၵင်ႈၶူဝ်ႇဝိတ်ႉၼႆၼၼ်ႉတႄႉ တေလႆႈဢိင်ၼိူဝ်ယႃႈယႃဢၼ်သမ်းၼၼ်ႉသေ ၸင်ႇတႅပ်းတတ်းလႆႈၼႆၶႃႈဢေႃႈ။ ဝၢႆးသေသမ်ႉယႃႈယႃႁႄႉၵင်ႈၶူဝ်ႇဝိတ်ႉယဝ်ႉၼၼ်ႉ ၽွၼ်းၸႃႉႁိုဝ် လွင်ႈတုမ်ႉယွၼ်ႈမၼ်း တေမီးသင်လၢႆလၢႆ။ ပေႃးမီးလွင်ႈတုမ်ႉယွၼ်ႈမႃးၼႆ တေလႆႈႁဵတ်းၸိူင်ႉႁိုဝ်ၶႃႈ။ ၸွမ်းၼင်ႇၶေႃႈမုၼ်းၶူၼ်ႉႁၼ်ဝႃႈၸိုင် ဢွင်ႈတီႈသမ်ႉၶဵမ်ၼၼ်ႉ 80% တႄႉ တေၸဵပ်းတီႈႁွႆးၶဵမ်ယူႇ။ ႁႂ်ႈၶႅၼ်းပေႃးၵႂ်ႈလူင်းၵႂႃႇၸိူဝ်းၼၼ်ႉတႄႉ ဢမ်ႇပဵၼ်ၼင်ႇၵဝ်ႇ။ ထႅင်ႈဢၼ်ၼိုင်ႈတႄႉ တေမီးၽၢင်ႁၢင်ႈတၢင်းပဵၼ် ၵတ်းၼၢဝ် ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ႁူဝ်ၶႆႈ မၢင်ၵေႃႉၵေႃႈၸၢင်ႈမီးလူမ်းၼၢဝ်။ ဢၼ်လၢတ်ႈမႃးၽွၼ်းၸႃႉၸိူဝ်းၼႆႉ ၵမ်ႈပႃႈၼမ် တေၸၢင်ႈပဵၼ်ၼႂ်းၶၢဝ်းတၢင်း 2 ဝၼ်းၼႆယဝ်ႉ။ ပေႃးပူၼ်ႉၵႂႃႇ 48 ၸူဝ်ႈမူင်းႁိုဝ် 2 ဝၼ်းသေ ပဵၼ်တႂ်ႈပဵၼ်ၼိူဝ် ၼိူဝ်ႉလိူတ်ႇၼိူဝ်ႉမႆႈၼႆတႄႉ တေၸၢင်ႈပဵၼ်ယွၼ်ႉတၢင်းပဵၼ်တၢင်ႇမဵဝ်းလႄႈ လူဝ်ႇလႆႈၵႂႃႇၸူးမေႃယႃၵူတ်ႇထတ်းယူႇ။ ဢၼ်ၶႂ်ႈလၢတ်ႈပၼ်သတိဢၼ်ၼိုင်ႈတႄႉ ယႃႈယႃ ဢွၵ်ႉသ်ၾွတ်ႉ ဢႅတ်ႉသတႃႇသႄႇၼီႇၵႃႇၼၼ်ႉတႄႉ ၸၢင်ႈမီးၽွၼ်းႁၢႆႉ ဢၼ်ၸၢင်ႈႁဵတ်းႁႂ်ႈ လိူတ်ႈတီႈတိၼ်လႄႈ လိူတ်ႈတီႈဢွၵ်းဢေႃၵၢမ်ႈၼႆၶႃႈဢေႃႈ။ ၵူၺ်းၵႃႈ ၼႂ်းၵႃႈၵူၼ်း 1 လၢၼ်ႉၼၼ်ႉ တေၸၢင်ႈမီးလႆႈ 15 ၵေႃႉၵူၺ်း။ ယွၼ်ႉၼၼ် ၵွပ်ႈပိူဝ်ႈလွင်ႈၼႆႉသေ ယႃႇပေၵူဝ်လွင်ႈသမ်ႉယႃႈယႃႁႄႉၵင်ႈၵၼ်။ မိူဝ်ႈပႆႇသမ်ႉယႃႈယႃၼၼ်ႉ ၵိၼ်ဝႆႉထႃႈယႃႈပႃႇရႃႇသီႇတမေႃး ယႃၵူၼ်ႉၶိုၼ်ႈၵေႃႈလႆႈယူႇ။ မၢင်ၸိူဝ်း ပေႃးသမ်ႉယဝ်ႉ ၵူၼ်ႉၶိုၼ်ႈမႃးၵွၼ်ႇ ၸင်ႇၵိၼ်ယႃႈယႃၵေႃႈလႆႈယူႇ။ ၵွပ်ႈၼႆ တႃႇတေသမ်ႉယႃႈယႃႁႄႉၵင်ႈၶူဝ်ႇဝိတ်ႉၼႆႉ ယႃႇပေၵူဝ်သေၵမ်းၼႆ ၶႂ်ႈၽၢၵ်ႇၶေႃႈၵႂၢမ်းထိုင်ၵူႈၵေႃႉဝႆႉၸိူင်ႉၼင်ႇၼႆၶႃႈဢေႃႈ။ ယႃႈယႃႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ ဢၼ်ၸႂ်ႉတိုဝ်းဝႆႉယူႇတေႃႈလဵဝ် ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ၼမ်ႉၵတ်ႉမၼ်းမီးမွၵ်ႈၵႃႈႁိုဝ်ၶႃႈ။ ယႃႈယႃႁႄႉၵင်ႈဢၼ်ၼိုင်ႈလႄႈဢၼ်ၼိုင်ႈၼၼ်ႉတႄႉ ၼမ်ႉၵတ်ႉမၼ်းပႅၵ်ႇပိူင်ႈၵၼ်ဝႆႉယူႇ။ ယႃႈယႃၶူဝ်ႇဝိတ်ႉသျီးၼႆႉတႄႉ မၼ်းႁႄႉၵင်ႈပၼ်တၢင်းပဵၼ်ၶူဝ်ႇဝိတ်ႉမွၵ်ႈ 80%။ ၼင်ႇႁိုဝ်တေဢမ်ႇပဵၼ်တၢင်းပဵၼ်ၶူဝ်ႇဝိတ်ႉႁၢဝ်ႈႁႅင်းသေ ပေႃးလႆႈၶိုၼ်ႈႁူင်းယႃၼၼ်ႉ မၼ်းႁႄႉၵင်ႈပၼ်လႆႈမွၵ်ႈ 70% လိူဝ်လိူဝ်ယူႇ။ ယႃႈယႃသီႇၼူဝ်ႇဝႅၵ်ႉ ဢၼ်ႁဵတ်းဢွၵ်ႇမိူင်းၶႄႇၼၼ်ႉတႄႉ ၶေႃႈမုၼ်းၼမ်ႉၵတ်ႉမၼ်း မိူင်းၼိုင်ႈလႄႈမိူင်းၼိုင်ႈ လႆႈႁၼ်ဢွၵ်ႇမႃးပႅၵ်ႇပိူင်ႈၵၼ်ယူႇ။ မိူၼ်ၼင်ႇ လွင်ႈၶူၼ်ႉႁၼ်တီႈမိူင်းတူႇရၵီႇၼၼ်ႉတႄႉ လၢတ်ႈဝႃႈ ယႃႈယႃသီႇၼူဝ်ႇဝႅၵ်ႉၼႆႉ ႁႄႉၵင်ႈလႆႈတၢင်းပဵၼ်ၶူဝ်ႇဝိတ်ႉမွၵ်ႈ 80% လိူဝ်လိူဝ်ၼႆယဝ်ႉ။ ၼင်ႇႁိုဝ်တေဢမ်ႇပဵၼ်တၢင်းပဵၼ်ႁၢဝ်ႈႁႅင်းသေ ပေႃးလႆႈၶိုၼ်ႈႁူင်းယႃၼၼ်ႉ မၼ်းၵႅတ်ႇၶႄပၼ်လႆႈ 90% လိူဝ်လိူဝ် မွၵ်ႈ 100% ယွမ်းဢိတ်းၼိုင်ႈၼႆယဝ်ႉ။ ၵူၺ်းၵႃႈ ၶေႃႈၶူၼ်ႉႁၼ်တီႈမိူင်းပရႃႇၸီးတႄႉ သမ်ႉဢွၵ်ႇမႃးဝႃႈ ႁႄႉၵင်ႈပၼ်လႆႈတၢင်းပဵၼ်ၶူဝ်ႇဝိတ်ႉ မွၵ်ႈ 50% လိူဝ်လိူဝ်ၵူၺ်းၼႆယဝ်ႉ။ ၼင်ႇႁိုဝ်တေဢမ်ႇပဵၼ်တၢင်းပဵၼ်ႁၢဝ်ႈႁႅင်းၼၼ်ႉတႄႉ လႆႈႁၼ်ဝႃႈ ႁႄႉၵင်ႈပၼ်ယူႇ 90% လိူဝ်လိူဝ်ၼႆၶႃႈဢေႃႈ။ ယႃႈယႃၶႄႇထႅင်ႈဢၼ်ၼိုင်ႈ ဢၼ်ပဵၼ်သီႇၼူဝ်ႇၾၢမ်းတႄႉ တႃႇတေဢမ်ႇၸပ်းတၢင်းပဵၼ် တႃႇတေဢမ်ႇပဵၼ်ႁၢဝ်ႈႁႅင်းၼၼ်ႉ မၼ်းၵႅတ်ႇၶႄပၼ်လႆႈမွၵ်ႈ 80% ၼႆယဝ်ႉ။ ယႃႈယႃရတ်ႉသျႃးၼၼ်ႉ ပဵၵ်ႉသမ်ႉဝႃႈ ၶေႃႈမုၼ်းမၼ်း ပႆႇလႆႈႁူႉမူတ်းသေတႃႉ ၼင်ႇႁိုဝ်တေဢမ်ႇၸပ်းတၢင်းပဵၼ်လႄႈ တေဢမ်ႇပဵၼ်ႁၢဝ်ႈႁႅင်းၼၼ်ႉ မၼ်းႁႄႉၵင်ႈပၼ်လႆႈယူႇမွၵ်ႈ 80% ယူႇၼင်ႇၵဝ်ႇ။ ၵွပ်ႈၼႆ ယႃႈယႃႁႄႉၶူဝ်ႇဝိတ်ႉၵူႈဢၼ်ဢၼ် ပႃးၸဵမ်ဢၼ်သမ်ႉပၼ်ယူႇတီႈမိူင်းႁူမ်ႈတုမ်မိူင်းမၢၼ်ႈၼၼ်ႉ တႃႇတေဢမ်ႇၸပ်းတၢင်းပဵၼ်ၶူဝ်ႇဝိတ်ႉလႄႈ တေဢမ်ႇပဵၼ်ႁၢဝ်ႈႁႅင်းၼၼ်ႉ လႆႈဝႃႈမီးၽွၼ်းလီတင်းၼမ်ယူႇလႄႈ ထုၵ်ႇလီသမ်ႉယႃႈယႃႁႄႉၵင်ႈၵၼ်ၵူႈၵေႃႉၶႃႈဢေႃႈ။ ပိၵ်ႉသမ်ႉဝႃႈ ၵူႈၵေႃႉထုၵ်ႇလီသမ်ႉယႃႈယႃႁႄႉၵင်ႈၶူဝ်ႇဝိတ်ႉၼႆသေတႃႉၵေႃႈ မၢင်ၸိူဝ်းသမ်ႉလၢတ်ႈဝႃႈ ႁဝ်းဢမ်ႇၵႂႃႇၼႂ်းၵႄႈၵူၼ်းၼမ်၊ ႁဝ်းယူႇၵႆပိူၼ်ႈ 2 ဝႃးယူႇၼႆသေ ဢမ်ႇသမ်ႉယႃႈယႃႁႄႉၵင်ႈၵေႃႈလႆႈယူႇယဝ်ႉၼႆၵေႃႈမီးလႄႈ ပေႃးပဵၼ်ၼႆမႃး လွင်ႈယူႇၵႆပိူၼ်ႈၼႆႉ ၸွင်ႇႁႄႉၵင်ႈလႆႈယူႇၶႃႈႁႃႉ၊ ဢမ်ႇၼၼ် တေလႆႈႁႄႉၵင်ႈၸိူင်ႉႁိုဝ်ၶႃႈ။ ပေႃးသမ်ႉယႃႈယႃႁႄႉၵင်ႈၼႆ လီသေပိူၼ်ႈယဝ်ႉ။ ဢိင်ၼိူဝ်လွင်ႈပၢႆးသၢႆႈလႄႈ ၶေႃႈမုၼ်းဢၼ်ၽူႈလူင်ႉလႅၼ်ႇၶဝ်လႆႈၶူၼ်ႉၶႂႃႉမႃးၼၼ်ႉၶႃႈဢေႃႈ။ ပိၵ်ႉသမ်ႉဝႃႈ ၸဝ်ႈၵဝ်ႇဢမ်ႇၵႂႃႇလၢတ်ႈတေႃႇၽႂ် ဢမ်ႇၵႂႃႇၸူးၽႂ်ၼႆသေတႃႉၵေႃႈ လွင်ႈတၢင်းဢၼ်တေၸၢင်ႈၸပ်းတၢင်းပဵၼ်ၼၼ်ႉ မီးထႅင်ႈတင်းၼမ်။ မိူၼ်ၼင်ႇ ဝဵင်းလူင်တႃႈၵုင်ႈၼႆႉ ၵူၼ်းယူႇသဝ်းၼမ်ႁႅင်းၼႃႇ တေလႆႈဝူၼ်ႉပႃး တီႈယူႇသဝ်းၵိၼ်သၢင်ႈလႄႈ တီႈၵႂႃႇတီႈပႆပႃး ဝႃႈၸွင်ႇလႆႈလူမ်းၶဝ်ႈလူမ်းဢွၵ်ႇလီယူႇႁႃႉ။ မိူၼ်ၼင်ႇ တီႈယူႇဢၼ်ပဵၼ်ႁိူၼ်းတိုၵ်းဢုတ်ႇလူင် ၼႂ်းလၢၼ်ႉလူင် သူႇပႃႇမႃႇၵႅတ်ႉၸိူဝ်းၼၼ်ႉ ၶဝ်ႁဵတ်းႁိုဝ်ၵေႃႇသၢင်ႈဝႆႉ လူမ်းၶဝ်ႈလူမ်းဢွၵ်ႇမၼ်းပဵၼ်ႁိုဝ်ဝႆႉၼႆ လူဝ်ႇလႆႈတူၺ်းၸွမ်းယူႇတႃႇသေႇ။ ပိၵ်ႉသမ်ႉဝႃႈ ႁဝ်းယူႇၵႆပိူၼ်ႈ 3 ဝႃး 6 ဝႃးၼႆသေတႃႉ သင်ဝႃႈႁဝ်းယူႇၺႃးတၢင်းႁၢင်လူမ်းၼႆ ပေႃးဝႃႈၵေႃႉဢၼ်မီးတၢင်းႁူဝ်လူမ်းၼၼ်ႉ ပဵၼ်ၶူဝ်ႇဝိတ်ႉဝႆႉသေ သင်မၼ်းဢႆႁိုဝ်လၢတ်ႈၵႂၢမ်းၸိုင် ၽွင်ၼမ်ႉလၢႆးမၼ်း ဢၼ်ပႃးမုင်ႈမႅင်းၼၼ်ႉ ၸၢင်ႈထိုင်မႃးၽၢႆႇႁၢင်လူမ်းသေ ၸၢင်ႈၸပ်းၵၼ်လႆႈၼႆလႄႈ ယွၼ်ႉၼၼ် ပေႃးသမ်ႉယႃႈယႃႁႄႉၵင်ႈ တေလီသေပိူၼ်ႈယဝ်ႉ။ ဢမ်ႇသမ်ႉယႃႈယႃႁႄႉၵင်ႈသေ လၢတ်ႈဝႃႈ ႁဝ်းဢမ်ႇၵႂႃႇလႂ် ႁဝ်းယူႇၵႆပိူၼ်ႈယူႇၼႆၼၼ်ႉ ၸဝ်ႈၵဝ်ႇသမ်ႉဝူၼ်ႉဝႃႈ တေယူႇလႆႈမွၵ်ႈၵႃႈႁိုဝ်။ ၵၢၼ်ယူႇသဝ်းၵိၼ်သၢင်ႈၼႂ်းမိူင်းၵူၼ်းၼႆႉ ႁူႉတိုၼ်းတေလႆႈၵပ်းသိုပ်ႇၵပ်းသၢၼ်ၵၼ်တင်းၵူၼ်းတၢင်ႇၵေႃႉယူႇယဝ်ႉ။ ထႅင်ႈပိူင်ၼိုင်ႈ ပိၵ်ႉသမ်ႉဝႃႈ သမ်ႉယႃႈယႃႁႄႉၵင်ႈၶူဝ်ႇဝိတ်ႉယဝ်ႉသေတႃႉ ယူႇမဝ်ၵိၼ်မၢင်တႄႉၵေႃႈဢမ်ႇလႆႈ။ ၸွမ်းၼင်ႇပၵ်းပိူင်ၶူဝ်ႇဝိတ်ႉမီးဝႆႉ လွင်ႈဝႃႈတေလႆႈသႂ်ႇၽႃႈတူမ်းသူပ်း တေလႆႈၵႆႉၵႆႉသုၵ်ႈမိုဝ်း တေလႆႈယူႇၵႆၵၼ်ၸိူဝ်းၼႆႉတႄႉ တိုၼ်းတေလႆႈသိုပ်ႇႁဵတ်းၸွမ်းယူႇ။ ၵွပ်ႈၼႆလႄႈ သင်လႆႈသမ်ႉယႃႈယႃႁႄႉၵင်ႈမဵဝ်းလႂ်သေဢမ်ႇဝႃႈ လႆႈသမ်ႉၶၢဝ်းလႂ်သေဢမ်ႇဝႃႈ ႁႂ်ႈဢွၼ်ၵၼ်သမ်ႉယႃႈယႃႁႄႉၵင်ႈၶူဝ်ႇဝိတ်ႉ တႃႇႁႄႉၵင်ႈပၼ်တူဝ်ၸဝ်ႈၵဝ်ႇ ဢိၵ်ႇတင်းႁႄႉၵင်ႈပၼ်ပႃးၵူၼ်းၼႂ်းႁိူၼ်း။ မေႃယႃလူင် တွၵ်ႇတိူဝ်ႇ သူႉသူႉထူၺ်း ဢၼ်ပဵၼ်ၽူႈလူင်ႉလႅၼ်ႇၽၢႆႇတၢင်းပဵၼ် ဢၼ်တိတ်းၸပ်းတၢင်းပဵၼ်လႆႈငၢႆႈလႄႈ ဢၼုၸီႇဝ လႆႈမႃးသပ်းလႅင်းၼႄပၼ်ၵႂႃႇယူႇယဝ်ႉ။ ၵဵဝ်ႇလူၺ်ႈလွင်ႈတၢင်းပဵၼ်ၶူဝ်ႇဝိတ်ႉၵေႃႈလီ လွင်ႈပၢႆးယူႇလီတၢင်ႇမဵဝ်းၵေႃႈလီ သင်ၶႂ်ႈႁူႉၶႂ်ႈတွင်ႈထၢမ်ၼႆၸိုင် ၵပ်းသိုပ်ႇမႃးလႆႈတီႈ bbcburmese@gmail.com ဢမ်ႇၼၼ် burmese@bbc.co.uk ၵေႃႈလႆႈၼႆၶႃႈဢေႃႈ။